မႂ်ႇသုင်ပီႈၼွင်ႉမိူင်းၸိုင်ႈတႆးတင်းသဵင်ႈၼေႃႈ ၵူႈတီႈၵူႈလႅၼ် ၼႂ်းႁႅင်းၵၢၼ်ယၢၼ်မိူင်း ၵူႈတီႈၵူႈလႅၼ်။ မိူဝ်ႈၼႆႉၵေႃႈ ထူပ်းၶၢဝ်ႇၼႂ်းဝၼ်းထီႉ 13 လိူၼ်ထူၼ်ႈ 5 2025 မႅၼ်ႈယူႇၶၢဝ်းယၢမ်း 7 မူင်း ၵၢင်ၶမ်ႈ။ မိူဝ်ႈၼႆႉၵေႃႈ တၢင်းပုင်ႇဝူဝ်းၼႆႉၼႆႉၼေႃႈ ၸုမ်းသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆး ၸုမ်းဢၼ်ၺႃးလွႆလိုပ်ႈဢႃႉ ၵူဝ်းၵၢင်ႉလိုပ်ႈဢႃႉၼၼ်ႉ ပဵၼ်သိုၵ်းတႆးတူႉ ဢဝ်ၸိုဝ်ႈတႆးသေ ႁႃၵိၼ်မႃး ၼိူဝ်ၽႅၼ်ႇလိၼ်ၸိုင်ႈတႆးမႃး ပီယၢဝ်းၶၢဝ်းႁိုင်။ ဝၼ်းမိူဝ်ႈၼႆႉၵေႃႈ ၶိုၼ်ႈပၢင်ၵုမ်တီႈပုင်ႇဝူဝ်းၼႆႉၼေႃႈ ၵေႃႈဝႃႈၶဝ်ယူႇလႄႈလူး တင်းသႅင်ၵႅဝ်ႈ သႅင်ၵီႈ လႆႈမၼ်းလိုမ်းမူတ်းဢႃႉ လႆႈၶၢႆႉမႃးယူႇၽၢႆႇတူၵ်းၼမ်ႉၼႆႉၵေႃႈ မႃးယူႇတီႈဝၢၼ်ႈပုင်ႇဝူဝ်းၼႆႉၵေႃႈ ၶွင်ႉၶိုၼ်ႈပၢင်ၵုမ်။ ၽႂ်မီးလုၵ်ႈမီးလၢၼ် တီႈမႃးမိူင်းထႆး ၵႂႃႇတၢင်ႇမိူင်း ၵႂႃႇၵူႈတီႈၵူႈလႅၼ် တေလႆႈႁွင်ႉမိူဝ်းႁၢပ်ႇထၢမ်းၵၢၼ် ပေႃးဢမ်ႇမီး တေၺွပ်းပေႃႈၺွပ်းမႄႈၵႂႃႇ မိူဝ်ႈၼႆႉ မႃးထႅဝ်ၼႆႉ ပိုၼ်းႁၢႆႉလူင်ၶဝ် ဢဝ်မိူင်းတႆးၼႆႉ ဢဝ်ၵူႈလွၼ်ႉတႆးၵေႃႈ ပေႃးသဵင်ႈဢႃႈ ပေႃးဢမ်ႇၵိုတ်းသင်ဢႃႈ။ သမ်ႉမႃးႁႂ်ႈမိူဝ်းၸွႆႈၵႅတ်ႇၶႄဝၢၼ်ႈ ၵႅတ်ႇၶႄမိူင်းဝႃႈ။ ၼႆႉမိူဝ်းၵႅတ်ႇၶႄဝၢၼ်ႈ ၵႅတ်ႇၶႄမိူင်းသင် တူဝ်ၶဝ်ၶႄဢမ်ႇလႆႈၼႃႇ။ ၵႅတ်ႇၶႄဝၢၼ်ႈၶႄမိူင်းယင်းၵေႃႈ ႁၼ်သူယုၵ်ႉပၼ်တိင်ႇ ၵမ်းဢၢပ်ႈမွပ်ႈပၼ်ပိူၼ်ႈတိင်ႇတိင်ႇ။ ပေႃးပဵၼ်ၵူၼ်းဝၢၼ်ႈၵူၼ်းၸူၼ် ၵူၼ်းဝၢၼ်ႈၵူၼ်းယၢင်ႇတႄႉ ၺွပ်း ဢဝ်လၢႆးၵျၢမ်းလၢႆလၢႆ တဵၵ်း ပေႃးပဵၼ်တႆးတႄႉ ဢဝ်လၢႆးၵျၢမ်းလၢႆလၢႆ ၸိူဝ်ႉၶိူဝ်းၸဝ်ႈၵဝ်ႇဝၢၼ်ႈမိူင်း ၵူၼ်းဢမ်ႇမီးတၢင်းသူႈ။ မိူဝ်ႈလိူၼ်ၼႆႉ ၵွႆးၵႃႈ ဝၼ်းထီႉ 5 ဝၼ်းယူႇ ၵေႃႈၵၼ်ႉၸၼ်ၼၢင်းယိင်းတီႈတၢင်းမိူင်းၵိုင်ၼႆႉၼႆႉ လုၵ်ႈၼွင်ႉဢၢႆႈမၢဝ်းၼႆႉ ၸၢႆးမၢဝ်း ပဵၼ်လုၵ်ႈၼွင်ႉၶိင်းသႅင်ဝႃႉထႅင်ႈၵမ်း။ လွၼ်ႉၼၼ်ႉၵေႃႈ ၶိုၼ်ႈႁူင်းႁဵၼ်းတီႈၶၢဝ်းမႆႈ ၵႂႃႇၶိုၼ်ႈသွၼ်လိၵ်ႈတႆးၶၢဝ်းမႆႈၵေႃႈ ပွၵ်ႈမႃးႁိူၼ်း ၵႂႃႇသွၼ်ၵႃႈ ၵႂႃႇသွၼ်ၵႃႈ ၼင်ႇႁိုဝ်တေမီးပေႃးပၢင်ပွႆးယုင်ႈယုင်ႈၼႃႇ။ မႃးၸမ်တႆးၵေႃႈ မႃးၺႃးၸုမ်းသိုၵ်း SSPP ၶူဝ်းၶဵဝ်တႆးတူႉၼၼ်ႉ ၵၼ်ႉၸၼ်လူလၢႆ ၵူၺ်းၵႃႈ မၼ်းမိူဝ်းၵေႃႈ မိူဝ်းႁႆႈ လူင်းမိူဝ်းတီႈႁိူၼ်းၼႆႉၵေႃႈ မိူဝ်းၼမ်ႉႁူၼမ်ႉတႃၵေႃႈ မိူဝ်းတၢင်ႇၼႄပေႃႈမႄႈ ၵမ်းပေႃႈမႄႈၵေႃႈႁူႉၵေႃႈ ထၢမ်ၵေႃႈလၢတ်ႈ မၼ်းၵေႃႈယဵၼ်လႆႈ မၼ်းၵေႃႈလၢတ်ႈ သၢၵ်ႈ 12 ၶႃႈၼႃႇ တၢင်းႁဵတ်းၶွင်ၼႆႉ ၼႆႉ ဢွၼ်ပိူၼ်ႈမႃးလူလၢႆၵူၼ်းမိူင်းတႆးၶဝ်ၼႆႉတူၺ်း ၼႆႉ လီႁွင်ႉဝႃႈ သူလီႁွင်ႉဝႃႈ ၸုမ်းလုၵ်ႉၽိုၼ်ႉ ပေႃးမိူၼ်ၼႆ လီႁွင်ႉဝႃႈ မၼ်းတေပွၵ်ႈလဵဝ်ၼႃႇ တၢင်းထုင်ႉပူင်း သီႇသႅင်ႇ မၼ်းၵေႃႈႁဵတ်း ယၢမ်ႈႁဵတ်းမႃး။ ၵမ်းၼႆႉသမ်ႉ မိူဝ်းတၢင်ႇပေႃႈမႄႈ ပေႃႈမႄႈၵေႃႈယွမ်းၶိုၼ်းၼႃႇ တႅင်ႇတီႈၶိင်းသႅင်ဝႃႉၵေႃႈ ၶိင်းသႅင်ဝႃႉဝႃႈ ဢဝ်ငိုၼ်း 700,000 လဵဝ် ဢဝ် ဢမ်ႇဢဝ်ၵေႃႈယဝ်ႉၼႆဝႃႈ။ လႆႈငိုၼ်း 700,000 ၼႃႇ လႆႈတၢင်းႁဵတ်းၼႃႇ မိူၵ်ႈမႂ်ႇၼႆႉ ၵူၼ်းမိူင်းတႆးၼႆႉ တူၺ်းလူး။ ဢၼ်ၼႆႉႁႃႉ ၼႂ်းၵူၼ်းမိူင်းတႆးလႆႈၸႂ်ယႂ်ႇ သမ်ႉဝႃႈၶိုၼ်ႈပၢင်ၵုမ်ႁႂ်ႈၵူၼ်းဢၼ်လုၵ်ႉမိူင်းထႆးၼႆႉမိူဝ်း ၵေႃႈထၢမ်လႆႈၼမ်ႉၸႂ်သူလူး ပိူၼ်ႈတေမိူဝ်းဝႃႈ တေမိူဝ်းႁႃသူဝႃႈ ၵူၼ်းယူႇမိူင်းထႆး ပိူၼ်ႈမိူဝ်းလေႃႇ တိုၵ်းဢဝ်မိူင်းတႆးသင် ဝၼ်းမိူဝ်ႈၼႆႉ သူတိုၵ်းဢဝ်ၵႃႈလႂ် သူလႆႈဝဵင်းလႂ် တွမ်လိူဝ်တီႈယူႇၵဝ်ႇသူ ပီယႃႈ ယူႇမႃးပီယၢဝ်းၶၢဝ်းႁိုင် မၢႆ 9 မၢႆ 10 ၵူႈဝႃႈၶဝ်ဢွၵ်ႇၵႂႃႇမူတ်းယဝ်ႉ။ ႁဵတ်းၼႂ်းဝၢၼ်ႈႁႆး တေဢမ်ႇၵိုတ်းၵွၼ်ႇယူႇ ပေႃးသူႁဵတ်းလၢႆးၵၢၼ်မိူင်း လၢႆးလုၵ်ႉၽိုၼ်ႉၸိူင်ႉၼၼ် မၼ်းလႆႈလေႃႇ။ သူဢူၼ်တေႃႇပိူၼ်ႈၼႃႇ ဢဝ်ၶႃႈလၢတ်ႈတႃႇသေႇလူး သူဢူၼ်တေႃႇပိူၼ်ႈ ၶႅင်တေႃႇတႆး ၶႅင်တေႃႇၵူၼ်းမိူင်းတႆး ၶႅင်တေႃႇတပ်ႉသိုၵ်းတႆး ၶႅင်တေႃႇၸိူဝ်ႉၶိူဝ်းၸဝ်ႈၵဝ်ႇ ၶႅင်တေႃႇၵူၼ်းမီးတၢင်းသူႈ ၶႅင်တေႃႇၵူၼ်းဝၢၼ်ႈၵူၼ်းမိူင်း။ ၵူၺ်းၵႃႈ ပဵၼ်ၽူႈၶဵၼ်ႁဝ်းၼႆႉ ပေႃးလႆႈပဵၼ်ၵူၼ်းမႃးတိုၵ်းႁဝ်းၼႆႉ ပဵၼ်ၽူႈၶဵၼ်မူတ်းဢႃႈ။ ဢမ်ႇဝႃႈၸုမ်းလႂ်ၵေႃႈယဝ်ႉဢႃႈ ဢမ်ႇၸႂ်ႈဝႃႈမၢၼ်ႈၵေႃႈယဝ်ႉဢႃႈ မၢၼ်ႈၵေႃႈယဝ်ႉ ပေႃးမႃးႁဵတ်းႁၢႆႉတေႃႇႁဝ်းတၢင်းၼႆႉ မၢၼ်ႈၵေႃႈယဝ်ႉ ပဵၼ်ၸုမ်းလုၵ်ႉၽိုၼ်ႉမိူၼ်ၵၼ်ၵေႃႈယဝ်ႉ။ ႁဝ်းလူဝ်ႇလႆႈ ၼႄၵွင်ႈၼႄႁႅၼ်ႇ ၼႄၼမ်ႉၼႄတူဝ် ႁႂ်ႈၵူၼ်းမိူင်းပေႃးလႆႈဢုၼ်ႇၸႂ်ဝႃႈ ႁဝ်းလႆႈၸႂ်ယႂ်ႇၶဝ်လႆႈဝႃႈၼႆၼႃႇ။ ဢၼ်ၼႆႉဢေႃႈ ယႃႇဝႃႈတီႈၸႂ်ၵူၼ်းမိူင်းလႆႈပိုင်ႈဢိင်ဢႃႈ တူဝ်ၶဝ်ယင်းလႆႈလႅၼ်ႈလႆႈပၢႆႈဢႃႈ ၶဝ်ၼႆႉယိပ်းၵွင်ႈယူႇၼႂ်းမိုဝ်းၼႆႉ ၼႆႉၼႃႇ လၢႆးႁဵတ်းၸိူင်ႉၼႆၼႆႉ မၼ်းၸႂ်ႈလၢႆးဢဝ်တိုၵ်းဢဝ်ဝၢၼ်ႈဢဝ်မိူင်းၼႆႉ လၢႆးပၢႆႈဢဝ်ဝၢၼ်ႈဢဝ်မိူင်းၼႆႉ ၸိူင်ႉၼႆ လၢႆးပၢႆႈပႅတ်ႈဝၢၼ်ႈပႅတ်ႈမိူင်းဢႃႈ။ ဢဝ်တႄႉ ဢဝ်ဝၢၼ်ႈဢဝ်မိူင်းဢႃႈ ပၼ်ပိူၼ်ႈဢႃႈ။ ပေႃးတႆးၵၼ်ၼႃႇ မႃးၶႅၼ်ႇၼေႃႈ။ ပေႃးတႆးၵၼ်ၼႃႇ ပဵၼ်ၽူႈၶဵၼ်ဢႃႈ ပဵၼ်မၢႆလဵၵ်ႉ 1 ဢႃႈ ႁွင်ႉၽူႈၵေႃႇၵၢၼ်ႁၢႆႉၵမ်းလဵဝ်ဢႃႈ။ ၵူၺ်းပေႃးပိူၼ်ႈႁဵတ်းၼၼ်ႉ ၶဝ်လႆႈၶၢမ်ႇႁတ်းတၵ်ႉသဵင်။ သုမ်းၵႂႃႇမိူဝ်ႈၼႆႉ ဢၢႆႈလႂ်ၶေႃတိုၵ်ႉလၢတ်ႈ ဢႅပ်ႇၼမ်ႉဢႃႈ ၶေႃၸိူဝ်းၼႆႉ တိုၵ်ႉမိူၼ်ၵဝ်ႇမိူၼ်လဵဝ် ဢဝ်မၼ်းဢဝ်ၵႂႃႇမူတ်းယဝ်ႉ ၵူၼ်းဝၢၼ်ႈၵူၼ်းလၢတ်ႈၵၼ်မူတ်းဢႃႈ ပိူၼ်ႈမွၵ်ႇမႃးမူတ်းဢႃႈ။ မိူဝ်ႈၼႆႉ ၶိုၼ်ႈပၢင်ၵုမ်တီႈပုင်ႇဝူဝ်းၼႃႇ ဝႃႈၵူၼ်းတီႈမႃးမိူင်းထႆးၼႆႉ ႁႂ်ႈမိူဝ်းၶိုၼ်းမူတ်း မႃးလႄႈ ဢဝ်ပီႈဢဝ်ၼွင်ႉၵၼ်မၼ်းမူတ်းဝႃႈ။ တူၺ်းတၢင်းႁဵတ်းၶဝ်ၼႆႉတူၺ်း တေဢၢၼ်းဢဝ်ဝၢၼ်ႈဢဝ်မိူင်းဝႃႈ။ ႁဵတ်းမႃး 61 ပီ ၵေႃႈဢမ်ႇႁၼ်ၼမ်ႉတွၼ်းၽွၼ်းလီယၢင်ႇၸုမ်းၶဝ်ၼႆႉဢိတ်း တႄႉၵေႃႈဝႃႈသိုဝ်ႈသိုဝ်ႈၼႃႇ။ ၵေႃႈဢမ်ႇႁၼ်သင်ဢိတ်း ၼမ်ႉတွၼ်းၽွၼ်းလီ မုၼ်တႃႇၶိူဝ်းတႆး ဢဝ်လုၵ်ႈဢဝ်လၢၼ်ၵႂႃႇ ဢဝ်ၵဵပ်းဢဝ်လုၵ်ႈဢဝ်လၢၼ်တႆးၵႂႃႇၸႂ်ႉၵိၼ်လဵၼ်ႈၵေႃႈ ၵေႃႈဢမ်ႇႁၼ်ၵႂႃႇလႂ် ပၼ်ႇတူင်ႇပၼ်ႇတူင်ႇႁဵတ်းၼၼ်ၼႆႉ။ ပလႃႉပဵၼ်ၶီႈၶႃႈမၼ်းၵေႃႈ ၶႂ်ႈႁဵတ်းသင်ၵေႃႈႁဵတ်း ၸႂ်ႉလူလၢႆ ဢဝ်ႁဵတ်းသင်ၵေႃႈလႆႈ။ ၵူၼ်းၶဝ်ၵိၼ် ၵိၼ်ပုမ်ပေႃးတေတႅၵ်ႇဢႃႈ ဝူၼ်ႉတူၺ်းလႄႈ တူၺ်းၼႃႈ ၵူၼ်းပႃႈတႂ်ႈၼၼ်ႉၼေႃႈ ၺႃးသင် ႁဝ်းပွင်ႇၸႂ် ဢၼ်သူၵိၼ်ၸၢင်ႈၼွၼ်းၵတ်းၼၼ်ႉ ၵူၼ်းတၢင်းတႂ်ႈမၼ်း သူၵႂႃႇ သူၵေႃႈဢမ်ႇတဵမ်ၸႂ်ၵႂႃႇ ပိူၼ်ႈဢဝ်ၵႂႃႇ ႁဝ်းဢမ်ႇလႆႈသႄႉသူ ဢၼ်လၢတ်ႈၵူႈဝၼ်းၼႆႉ သႄႉၵူၼ်းဢၼ်မီးပၢႆးဝူၼ်ႉတၢင်းၼိူဝ်မၼ်း။ ထၢမ်ဝႃႈမီးပၢႆးဝူၼ်ႉမႂ်း တိူဝ်ႉပဵၼ်တႂ်ႈယူႇတႂ်ႈၽႃႇတိၼ်ၼူၼ်ႉၼေႃႈ ပၢႆးဝူၼ်ႉမၼ်းၵေႃႈ ၸႂ်ႉဢမ်ႇလႆႈ ဝႃႈၼႆ မိူၼ်တင်းမီးပၢႆးဝူၼ်ႉ မိူၼ်တင်းဢမ်ႇယွၵ်ႇဢေႃႈ လူဝ်ႇၵိၼ်ပႃၼမ်ၼမ် ပေႃးၵူၼ်းလူင်ၸိူဝ်းၼႆႉ ၵိၼ်ပႃၼမ်ၼမ် ပၢႆးဝူၼ်ႉၸိူဝ်းၼႆႉ တေလႆႈမီးပၢႆးဝူၼ်ႉတၼ်းပိူၼ်ႈၼိုင်ႈၼိုင်ႈ။ ဝၼ်းမိူဝ်ႈၼႆႉၼႆႉ တိုၵ်ႉၵၢၼ်ၸွမ်းၽႃႇတိၼ်ပိူၼ်ႈၼေႃႈ။ သမ်ႉဝႃႈၵူၼ်းလူင် ၵူၼ်းလူင် ၵဝ်ဢီးလူပေႃႈမႄႈၵူၼ်းမိူင်းတႆးႁဝ်းတႄႉတႄႉ မီးသိုၵ်းၸိူဝ်းၼၼ်ႉၼႆႉ လီၶေႃးၶူမ်လႄႈၸဵပ်းၸႂ်။ ပိူၼ်ႈပေႉၵိၼ်ႁဝ်းဢမ်ႇၵႂႃႇ ႁဝ်းၵိၼ်ၶိုၼ်းဢွၼ်ပိူၼ်ႈမႃးပေႉၵိၼ်ၼႆႉ ၼႃႇသေ ၼႃႇသေ ၸိူဝ်ႉၶိူဝ်းမႃၵွၼ်ႇ။ ဢမ်ႇမီးတီႈၵိၼ်တီႈဢဝ်ဢိတ်းဢႃႈ ဢမ်ႇလီဢဝ် ဢဝ်ၵူႈဢဝ်မုၼ်ၵၼ်လႄႈဢိတ်း တႄႉၵႃႈ။ ပေႃးသူဝူၼ်ႉလီလီ တူၺ်းႁၼ်ႁၼ် သူတေႁူႉဝႆႉ။ ဝၼ်းမိူဝ်ႈၼႆႉ ၵူၼ်းမိူင်းၵေႃႈ ပိူၼ်ႈဢဝ်ႁူတႃပၢင်ႇသႂ်မႃးဢိတ်း။ ယွၼ်ႉပိူဝ်ႈဝႃႈ လၢႆးႁဵတ်းသူၼႆႉ မၼ်းတေ ၼမ်ႉၵေႃႈတေယွမ်းလူင်း တေတေႃႇတေၽုတ်းဢႃႈ။ လၢႆးႁဵတ်းလီ မၼ်းတေပေႃႇမႃးတႄႉ ၵူႈမိူဝ်ႈၵူႈဝၼ်းဢႃႈ။ ၶဝ်တေၸုၵ်းလႆႈႁိုင်ႁိုင်ဢႃႈ ပႂ်ႉတူၺ်းၶႃႈ ၵူၼ်းႁဵတ်းလီၼႆႉၼႃႇ ၸုမ်းလႂ်ႁဵတ်းလီၵေႃႈ မၼ်းတိုၼ်းတေႁူႉ။ ၶဝ်တေဢၢၼ်းၸႂ်ႉလၢႆးၵျၢမ်းဢၼ်တဵၵ်းဢဝ်မၢၵ်ႇႁူဝ်ၸႂ် ပေႃႈမႄႈၵူၼ်းမိူင်းၼႆႉ ၶဝ်တိုၼ်းဢမ်ႇလႆႈလူး။ ပေႃးလၢႆးၶဝ်ႁဵတ်းဝႆႉမိူဝ်ႈၼႆႉ ၵွပ်ႈပိူဝ်ႈၼၼ်လႄႈ ၵူၼ်းပႃႈတႂ်ႈၼၼ်ႉ ပဵၼ်သိုၵ်းႁၢၼ်ဢွၼ်ႇၸိူဝ်းၼၼ်ႉ ႁဝ်းၵေႃႈဢမ်ႇၸႂ်ႈလႆႈဝႃႈသင် မၼ်းဢမ်ႇၸႂ်ႈတၢင်းၽိတ်းၶဝ် ၶဝ်ယွၼ်းယွၼ်းဢဝ်ၵႂႃႇ ၺႃးတဵၵ်းၺႃးၶၢၼ်းဢဝ်ၵႂႃႇ။ ဢၼ်ၶဝ်ဝႃႈၼႆႉ ဝႃႈတၢင်းၼိူဝ် ၵူၼ်းဢၼ်မီးဢႃႇၼႃႇဢမ်းၼၢတ်ႈလႄႈ ႁဵတ်းပုၼ်ႈသုၼ်ႇတူဝ် သမ်ႉမႃးဢၼ်တိုၵ်ႉဢဝ်ဝၢၼ်ႈမိူင်းတႆး ႁႂ်ႈၵူၼ်းယူႇမိူင်းထႆး ပိူၼ်ႈမႃး ပိူၼ်ႈၼွင်ႉလဵင်ႉပေႃႈလဵင်ႉမႄႈ တိုၵ်ႉၸႂ်ႉမိူဝ်း ၽႂ်တေမိူဝ်း ပိူၼ်ႈမိူဝ်းမၼ်းလူး။ ပေႃးသူတိုၵ်ႉဢဝ်ဝၢၼ်ႈမိူင်းသူ တမ်ႈလိူဝ် သူတိုၵ်ႉဢဝ်ၶိုၼ်းၼႃႈတီႈသူၵေႃႈဝႃႈလူး ဢဝ်တႃႈတီႈသူၸိူဝ်းၼၼ်ႉ ဢၼ်သူလိုပ်ႈၶဝ်ႈလႃႈဢဝ်ၼႃႇ ႁႂ်ႈလႆႈသဵင်ႈသဵင်ႈၵွၼ်ႇလႄႈ။ သူႁဵတ်းၼႆၵွၼ်ႇၼႃႇ ပႆႇဝႃႈတိုၵ်ႉဢဝ်ဝၢၼ်ႈဢဝ်မိူင်းဢႃႈၼႃႇ ပႆႇဝႃႈတိုၵ်ႉဢဝ်ဝဵင်းဢႃႈ ဢဝ်တီႈယူႇၵဝ်ႇသူၸိူဝ်းၼၼ်ႉ ဝၼ်းမိူဝ်ႈၼႆႉ ပိူၼ်ႈၽိုတ်ႉယူႇၼႃႈမၢၵ်ႇၶေႃ ၼမ်ႉမႃႉၼမ်ႉမီးၸိူဝ်းၼႆႉ သူၵေႃႈဢဝ်ၶိုၼ်းၵွၼ်ႇၼႃႇ။ ႁႂ်ႈမၼ်းလႆႈၸိူဝ်းၼႆႉၵွၼ်ႇ ၸင်ႇၶႂ်ႈမႃးလၢတ်ႈၵႂၢမ်းဝႃႈ တိုၵ်ႉဢဝ်ဝၢၼ်ႈဢဝ်မိူင်းၼႆႉ ဢဝ်ယၢႆပိူၼ်ႈ။ လႆႈႁဵတ်းၵၢၼ်ၸွမ်းလိၼ်မိူင်း ပေႃးဢုပ်ႇတႄႉ ၵျွၵ်ႉထိုင်ၵၢင်ႁၢဝ်ၼႃႇ ဢုပ်ႇတႄႉ လႆႈႁဵတ်းလႆႈၵၢၼ်ၸွမ်းလိၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇလူင်ဢိတ်း မႂ်ႇသုင်ၶႃႈ။